ၸႃႉတႄႉ မႃးၵွတ်ႇပုၵ်ႉသီႇတႄႉၵေႃႈၼႃႇ ၶႃႈမီးငိုၼ်းၼႆႉ ၶႃႈၵႂႃႇဝႆႈလူး။ ၵမ်းၼႆႉ မၼ်းၼေႃႈ မၼ်းၼေႃႈ ၵႂႃႇလီတီႈ ၵမ်းၼႆႉ လွင်ႈလဵၵ်ႉတႃၶႃႈ သမ်ႉလႅတ်းၼၼ်ႉၼႃႇ ပေႃးၶႃႈမုင်ႈႁၼ်တူၼ်ႈမႆႉၺွင်ႇၵေႃႈ ၶႃႈၵေႃႈဝႃႈၵမ်းလဵဝ်ၼေႃႈ။ ဝႃႈဝၢင်းမၼ်းၼႃႇ။ ဝႃႈၵႂၢမ်းမၼ်းၼၼ်ႉၼႃႇ။ ဢၵူဝ် ဢၵူဝ် ၼၼ်ႉ ၺွင်ႇပီႈၼႃႈယဝ်ႉ ၵိၼ်ဢဝ်ၵျႃႉမႅၼ်ႈၼႃႇ မႃးၵျႃႉၽူႈႁဵတ်းၵေႃႈ ၵေႃႈၵႆႇၼႆႉ။ ၺွင်ႇပီႈၼႃႈယဝ်ႉ ၵိၼ်ဢဝ် ၵျႃႉ ၺွင်ႇပီႈၼႃႈယဝ်ႉ ၵိၼ်ဢဝ်ၵျႃႉမႅၼ်ႈၼႃႇ မႃးၵျႃႉၽူႈႁဵတ်းၵေႃႈ ၵေႃႈၵႆႇၼႆႉ တီႈဝႃႈ ၵမ်းလဵဝ်ၵေႃႈ မၼ်းၶိုၼ်းဝၼ်းၵႃႈလႃႈ ဝႃႈ ပႅတ်ႈတီႈတူၼ်ႈမႆႉၺွင်ႇၵေႃႈ ၶႃႈၵေႃႈ ဝႅၼ်တူၵ်းယဝ်ႉ။ ပေႃးၶႃႈဝႅၼ်တူၵ်း ၶိင်းၸဝ်ႈပယႃႇၵႃႉ မၼ်းဢမ်ႇဢၢမ်းၵမ်းၼႆႉ။ ဢၢမ်းၸိူင်ႉလႂ်။ ဢတူႇၼႆဝႃႈ တူႇၵျႃႉမႅၼ်ႈၼႆႉ တူႇတီႈလႃႈဝႄႈ ဢဝ်ပႆဝႃႈၼႆဝႃႈ ၼွင်ႉၼႆႉ။ မႄႈၶိုၼ်းဝႃႈလႄႈ။ ၽႂ်ၸႂ်ႉမၼ်းၶႂ်ႈၶိုၼ်းႁူႉ ဝႅၼ်တူၵ်းၵေႃႈ တီႈၶႃႈလူဝ်ႇလူင်းဢေႃႈ။ ၶိုၼ်းၵေႃႈဢမ်ႇၸႂ်ႈၼေႃႈ။ ၵေႃႈဢမ်ႇၸႂ်ႈ။ မၢင်မဵဝ်းၵႂၢမ်းပိူၼ်ႈၼႆႉ ပေႃးဢမ်ႇႁူႉ လၢတ်ႈတီႈတူင်ႇၵေႃႈဢမ်ႇလႆႈ ၵေႃႈဝႃႈဝႆႉၼၼ်ႉၼႃႇ။ ၼႆႉၼႃႇ ၼႃႇၶႃႈၼႃႇ ၶႃႈပဵၼ်မႃး တႆးၵေႃႉၶႃႈမႃး ၼႆႉၼႃႇ ၼႆႉၵေႃႈ ၽႅဝ်မႃးမၼ်းလေးၼႃႇ။ ၵေႃႈလႆႈၸူးၵႂႃႇၵႃႉမၢၵ်ႇၵဵင်ႁေၵွၼ်ႇၼႃႇဝႃႈ ႁႃႉ ၵႃႉမၢၵ်ႇၵဵင်။ ၵႂႃႇၵႃႉမၢၵ်ႇၵဵင်။ မၢၵ်ႇၵဵင်ႁေ ၶၢႆလီတႄႉ။ ၵမ်းၼႆႉႁႃႉ မၼ်းၵေႃႈ ၼႃႇ ၼမ်ႉတၢင်းမိူင်းမႃးမၼ်းလေးၼေႃႈ မိူဝ်ႈၼၼ်ႉ ႁူႉၸၵ်းႁေ ပွၵ်ႈၵႂၢမ်းမႃးၼႃႇ ၼႃႇ မေႃၶဝ်ဝႃႈၼႃႇ ၵေႃႈတၢင်းၶႅၼ်းၼႆႉမႃးလႃႈ ၼႆဝႃႈ။ ၵမ်းၼႆႉ မၼ်းၸႂ်ႉၶႃႈပႂ်ႉၶူဝ်း မႃးပႂ်ႉၶူဝ်းႁႃႉ ၼႃႇ မၢၵ်ႇၵဵင်ႁႃႉ ၵေႃႈၶၢႆမူတ်းဢႃႉ။ ၶၢႆမူတ်းဢႃႉ။ ၶႃႈ တွင်ႉမႆႉ တွင်ႉမႆႉၶဝ်ႈ။ ၵမ်းၼႆႉ တႄႉၵေႃႈ တွင်ႉမႆႉၶဝ်ႈမႃးၼႃႇ ၵေႃႈလႆႈၵႂႃႇႁႃသိုဝ်ႉၽၵ်း။ မႃးပႂ်ႉၶူဝ်းႁႃႉၼႃႇ ၼႆႉ မၼ်းၵေႃႈၼင်ႈပႂ်ႉတီႈၼၼ်ႉၼႃႇ။ ပိူၼ်ႈဝႃႈ မၼ်းဝႃႈ ၵႂႃႇၼၼ်ႉမႃး ပိူၼ်ႈၵႂႃႇၼၼ်ႉမႃး ၵမ်းၼႆႉ တမ်းရူတ်ႇမႃးထၢမ်ၼၼ်ႉၼႃႇ။ မႃးထၢမ်ၶႃႈ ၼႆႉ ဢဝ်တႃႇပႃႇလႄႇ ၼႆႉ တႃႇတူႇၶူဝ်း တႃႇငႃႇၶူဝ်း ၶႃႈဝႃႈၼႆ။ ဢူဝ်ႈ မၼ်းၵေႃႈဝႃႈၸိူင်ႉၼၼ်ၼႆၼေႃႈ။ ၵေႃႈၼႆႉ ၶူဝ်းၵဝ်ၶူဝ်းမၼ်းၼေႃႈ။ တႃႇတူႇၶူဝ်း တႃႇငႃႇၶူဝ်းၵေႃႈၼႃႇ ဢီႈၸဝ်ႈလၢႆးၵႂႃႇဝူင်းတမ်းရူတ်ႇဢဝ် လုင်းႁူဝ်ၼႃႈ ႁူဝ်ၼႃႈ မွၵ်ႇၵွၼ်ႇတႆး လုင်းၸၢႆးလႃႈမွၼ်းၼႆႉ ထုၵ်ႇၼႃႈဝူင်းတမ်းရူတ်ႇမႃးၶႃႈ ၸင်ႇလႆႈမႃးတၵ်းလႆႈမွၼ်းမိူဝ်ႈၼႆႉ။ ၵေႃႈဝႃႈပဵၼ်ၼၼ်ၼႃႇ။ ၵႂၢမ်းမၢၼ်ႈၼႆႉ ပေႃးမေႃလၢတ်ႈၼႆႉ ဢၼ်လၢတ်ႈၼႆႉ မၼ်းၶႂ်ႈလၢတ်ႈဢေႃႈ ၼၼ်ႉပဵၼ်ၶူဝ်းမၼ်း ၼၼ်ႉပဵၼ်ၶူဝ်းၵဝ်ၼႆၵႂႃႇ။ ဢၼ်ပဵၼ်ၶူဝ်းမၼ်း သမ်ႉပဵၼ်ၵႂၢမ်းတႆးယဝ်ႉလႃႇၼေႃႈ။ မၼ်းသမ်ႉမႃးပွင်ႇလၵ်းဢႃႈၼေႃႈ။ မၼ်းဢမ်ႇလၢတ်ႈၵႂၢမ်းမၢၼ်ႈၼႃႇ။ ပွင်ႇၵႂၢမ်းပိူၼ်ႈၼႃႇ ၵွင်ႉပေႃးၶႂ်ႈလၢတ်ႈ။ မၢင်မဵဝ်းမဵဝ်း လူဝ်ႇသင်ႇၶႅင်ဢီႈၼႆ။ သတိႁူႉ။ ၼႆႉၼၼ်ႉၼႃႇ ဝႃႈၼၼ် ဢူဝ်ႈ ဢၢႆႈၵႅဝ်ႈဝႃႈ ပေႃးဢမ်ႇႁူႉၵႂၢမ်းပိူၼ်ႈၼႃႇ ဢမ်ႇပေႃးလၵ်းလႅမ်ၼေႃႈၼႃႇ။ ၶႃႈဢဵၼ်ၺႃးတႆးၵေႃႉမၢၼ်ႈၼႆႉ ႁူႉမႃးၵုၵ်းၵုၵ်းၵၵ်းၵၵ်း ဢီႈဢွတ်း။ ဢေႃႈ ႁူႉၼေႃႈ။ ၵႂႃႇမႃးပႆၸိူင်ႉၼႆ ၵိၼ်ၶဝ်ႈၽၵ်းသင်ၸိူင်ႉၼႆၼေႃႈ။ ႁူႉၼေႃႈလဵဝ်။ ၵမ်းၼႆႉ ၶႃႈမႃးၽႅဝ်တၢင်းၵႃလိပွၵ်ႈ။ ဢေႃႈ ၵႃလိ။ လုင်းၼၼ်ႉၼႃႇ မၼ်းၶၢႆၼမ်ႉမႃးဢိတ်းၵႂႃႇႁဝ်းဢႃႈ။ ဢေႃႈ ၸႂ်ႈဢေႈ ၼႆဝႃႈ။ ၼမ်ႉမၼ်းၵိုတ်းဢၼ်ၵႅၼ်ႇၵေႃႈ ၶဝ်ၶၢႆဢေႈ။ ဢၢႆႈ ၵႂၢမ်းမၢၼ်ႈမႂ်းႁူႉတႄႉႁႃႉ။ ႁႃႉ မႂ်းႁူႉတႄႉ ၵႂၢမ်းမၢၼ်ႈ။ ႁူႉ။ ၶႂ်ႈထၢမ်မႂ်း။ ထၢမ်ဢႃႈ။ ဢၼ်ပဵၼ်ဢူႈႁဝ်းၼႆႉ ႁဝ်းလႆႈႁွင်ႉဝႃႈ ၶိင်းၼႆလႃႇ။ ၶိင်း။ ဢၼ်ပဵၼ်မႄႈၶိင်းႁဝ်းဝႃႈ ဢွၵ်ႇၼႆလႃႇ။ ဢွၵ်ႇ။ ၵႂၢမ်းမၢၼ်ႈၼႆႉ ပေႃးဝႃႈၶိင်းၼႆဝႃႈ ဢၽူဝ်း။ ဢၽူဝ်း။ ဢွၵ်ႇၼႃႇ။ ဢထွၵ်ႈ။ ၼမ်ႉၶၢမ်ႇၵေႃႈ ၸႅင်ႈၸႅင်ႈၶႃႈ ၼမ်ႉၼၢႆးၼႆဝႃႈၼႃႇ။ ၼမ်ႉၼၢႆး ၼမ်ႉၼၢႆး ဢၼ်ၽွင်းၵႂႃႇတူဝ်လဵဝ်ၼႆႉႁႃႉ။ ၽွင်းၵႂႃႇလဵဝ်ၼႃႇ။ ဢၽႃးယႄႇဢိူဝ်ႈ။ မၢၵ်ႇၽႆးလႃႇ မၢၵ်ႇၽႆးလႃႇ။ ႁႃႉ။ မၢၵ်ႇၽႆး။ မၢၵ်ႇၽႆး မၢၵ်ႇၽႆးဢႃႈ မၢၵ်ႇၽႆးမၼ်းၵိၼ်ၵေႃႈ ဢၼ်ပဵၼ်တွႆႇ ပဵၼ်တွႆႇ ပိူၼ်ႈၵေႃႈၵိၼ်ႁိုဝ်။ မီးတီႈယူႇ။ ဢေႃႈ မီးတီႈ ဢိူဝ်ႈ။ ၵႂၢမ်းမၢၼ်ႈၼႆႉၼၼ်ႉ။ ၸႂ်ႈၼႃႇ မၢၵ်ႇၽႆးၼႃႇ။ ဢေႃႈ ၵေႃႈလႆႈတွင်းဝႆႉလႄႈ။ လႆႈတွင်းဝႆႉလႃႈ။ ၵေႃႈဢၢၼ်းမၼ်းၵေႃႈဝႃႈ ၵေႃႈထၢမ်မႂ်းၼၼ်ႉဝႃႈ ၶိင်းႁၢမ်ႈဝႃႈ ဢၽူဝ်းၼေႃႈ။ ဢွၵ်ႇႁၢမ်ႈဝႃႈ ဢထွတ်ႈ။ ၵူပ်ႉၼပ်ႉၽိတ်းၼႆႉ ၸူးဝႃႈ ၶႃႈလႆႈႁူႉ။ ယင်းဢႃႈ ပမၢၼ်ႇ။ ဢဝ်ၶႃႈၼေႃႈ။ သၢၵ်ႈၼၼ်ႉၼႃႇ။ ယင်းဢႃႈ။ သၢၵ်ႈၼၼ်ႉ မၼ်းႁွင်ႉၵႆႇသွင်ႇ။ ၼႆႉၼႃႇ မၢၵ်ႇၸွၵ်းၼေႃႈ ႁွင်ႉဝႃႈၼၼ်ႉ။ ႁႃႉ။ မၢၵ်ႇၸွၵ်း မၢၵ်ႇၸွၵ်း။ မၢၵ်ႇၸွၵ်း။ မၢၵ်ႇၸွၵ်းၼႆႉ ထုၵ်ႇတီႈၼႆႉ။ ပႃႇသႄႇတီႈၼႆႉၵေႃႈလႆႈဢႃႈ။ ထုၵ်ႇမၼ်းၸွၵ်းၼေႃႈ။ ဢၼ်ၼႆႉ သႄႇၸႄႈ။ ဢေႃႈ ၵႂၢမ်းမၢၼ်ႈၸိူင်ႉမႂ်းၼႆႉ တေလႆႈၵိၼ်ၶဝ်ႈလိူင်ႇ။ လႆႈၵိၼ်လိူင်ႇ။ ၼႆႉ သၢႆႁေႃႇ သၢႆၵေႃႈ ႁတ်းမႃး ၼႆႉ ဝဵင်းၼႆႉ သၢႆၵႅတ်ႉၼႆႉ လႆႈဝႃႈ လႆႈၵႂၢမ်းမၢၼ်ႈ။ ႁႃႉ။ ၼႆႉၼႃႇ သၢႆၵႅတ်ႉ။ သၢႆၼႆႉ ၵျူဝ်းၼႃႇ။ ၵႅတ်ႉၼႆႉ ငႅတ်ႉၼႃႇ။ ၵျူဝ်းငႅတ်ႉ။ ၵႂၢမ်းမၢၼ်ႈၼႆႉ မၼ်းဢွင်ႇတႄႉၵႃႈတိုဝ်ႉၵႂႃႇၶႃႈၼႃႇ။ ပိူဝ်ႈၼႆ 16 တၼ်းၼႃႇ ၼႆႉပဵၼ် 17 18 တၼ်းၶႂၢႆးၼႃႇ။ လူဝ်ႇလၢတ်ႈႁႃႉ ႁဝ်းသၢမ်ၵေႃႉ ပွင်ၵၼ်ဢွၵ်ႇႁႃႈတၼ်းၼၼ်ႉၼႃႇ။ ၵႆႉလႄႇၸေႃႇတူဝ်ပိူၼ်ႈၼႃႇ။ ဢႃႈ ၵႆႉလႄႇၶႃႈ။ ၵႂၢမ်းၶႄႇၸိူဝ်းၼႆႉမေႃဢႃႈ။ ၵႂၢမ်းၶႄႇၵေႃႈမေႃ။ ဢေႃႈ ၵႂၢမ်းၶႄႇႁိုဝ်လႄႈ မေႃမႃးလႃႇၶႃႈ။ ၶႃႈၵႂႃႇႁဵတ်းၵၢၼ်မိူင်းၶႄႇ။ ဢေႃႈ ၵၢၼ်သင်ဢၢႆႈ။ ႁႃး။ ၵၢၼ်သင်။ ဢႃႈ ၵႂႃႇမိူင်းၶႄႇလႄႈ ၶႅမ်ႉဢိူဝ်ႈ။ ဢေႃႈ။ ဢီႈၼၼ်ႉၼႃႇ ၶႅမ်ႉဢီႈၼၼ်ႉဝႃႈ။ ၵႂႃႇမိူင်းၶႄႇၼႆႉ လႆႈႁူဝ်လိူၼ်ၼႃႇ ဝၼ်းၼႃႇ။ လႆႈ 1 ဝၼ်းၼႃႇ။ 1 ဝၼ်းၼၼ်ႉ လႆႈၵႃႈလႃႇ။ 1 ဝၼ်းလႆႈ 200။ ဢူဝ်ႈ 200 ငိုၼ်းၶႄႇ။ ဢႃႈ လႆႈၵႃႈဝႆႉငိုၼ်းၼႃႇ။ ၵႃႈၶႃႈ ဢိူဝ်ႈ။ ၼၼ်ႉလႄႈ ႁဵတ်းၵၢၼ်ၼႃႇ 1 ဝၼ်း 200 ၼႃႇ။ ဢႃႈ ၼင်ႈတင်ႈႁႂ်ႈမႅပ်ႈလိၼ်ႉဢိူဝ်ႈ။ ၼင်ႈတင်ႈမႅပ်ႈလိၼ်ႉ ၸိူင်ႉႁိုဝ်ၼႃႇ။ ဢေႃႈ လူဝ်ႇၼႆႉ ဢၼ်ပီႈၼွင်ႉႁဝ်းၼႆႉၼႃႇ ပီႈၼွင်ႉမိူင်းတႆးဢွၼ်ႇႁဝ်းၼႆႉ ပိူၼ်ႈၵႂႃႇႁဵတ်းၵၢၼ်မိူင်းၶႄႇ။ ဢၼ်ၼၼ်ႉ တီႈဢၼ်ပိူၼ်ႈၼႆႉ ၶဝ်ႈၶဝ်ႈဢွၵ်ႇဢွၵ်ႇၼၼ်ႉ ပိူၼ်ႈလႅၵ်ႈငိုၼ်း။ ဢေႃႈ ပိူၼ်ႈလႅၵ်ႈငိုၼ်းဢဝ်ၼႃႇ တႃႇတေလၢႆႉၼမ်ႉလၢႆးၶဝ်ၼႆႉ ဢၼ်ၼၼ်ႉ ၶဝ်ၵၼ်လၢႆႉလႄႈ ႁဝ်းလူဝ်ႇလႆႈ ႁဝ်းၵေႃႈလူဝ်ႇၵႂႃႇၼင်ႈတင်ႈႁႂ်ႈပၼ်ၶဝ်လၢႆႉၼမ်ႉလၢႆးႁဝ်း။ ဢေႃႈ ၵေႃႈလၢႆႉ ဢၼ်ၼႆႉ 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 ဢၼ်ၼႆႉၵေႃႈ ပွင်ႇၵေႃႈ 1 ဝၼ်းလႆႈ 200။ ဢိူဝ်ႈ မၼ်းလႆႈယႃႇမၼ်း လႆႈယႃႇ လွင်ႈလႄႈ မႄႈလဵင်ႉႁဝ်းဢႃႈ။ ဢိူဝ်ႈ မၼ်းဢမ်ႇလူဝ်ႇၼႅတ်ႈၼၼ်ႉၼႃႇ ယၢႆးလင်လင်ၼႆႉလႄႈ မႃးလၢႆႉၶႃႈ ပၼ်မၼ်းလၢႆႉၶႃႈ ၵေႃႈႁူဝ်တိၼ်ၶႃႈ ၶဝ်ႈပႅတ်ႈလႄႈ ႁဵတ်းတႄႉလႄႈ ၼႆဝႃႈ ၼႆႉ လုင်းၼၼ်ႉ လုၵ်ႈၶဝ်ႈၵႂႃႇတၢင်းလၢဝ်းၼႆႉ ၼႆဝႃႈ ပေႃးမႄႈလဵင်ႉႁဝ်း သုၵ်ႈမိုဝ်းလႄႈ ပၼ်လၢႆႉဢေႃႈ။ မႃးထိုင်မႃးႁႃသဵတ်ႈၸဝ်ႈသဵတ်ႈၼိူဝ် သင်မိူဝ်းႁၢင်ႈလီ ၸၢမ်းႁၢင်ႈလီၵေႃႈယဝ်ႉၼႃႇ မၼ်းပဵၼ်ႁၢင်ႈလႃႇၼႃႇ ဢၢႆမၼ်းထုၵ်ႇၸႂ်ၶႃႈဝႃႈၼႃႇ။ ႁဵတ်းၼၼ်ၼႆႉ ပွၵ်ႈၵၢၼ်မႃး။ ဢိူဝ်ႈ ႁဵတ်းၼၼ်ၼႆႉ မႄႈလဵင်ႉ ဢၼ်ပဵၼ် မႄႈလဵင်ႉႁဝ်းၵေႃႈ မၼ်းၸႂ်လမ်ဢႃႈ လိုပ်ႈၶႃႈပႅတ်ႈႁႅင်း။ ဢၢႆႈ ပေႃးဝႃႈၵႂႃႇမိူင်းၶႄႇၼႆႉ ၽိူဝ်ႇလႆႈ ၽိူဝ်ႇၵၼ်လိုပ်ႈပႅတ်ႈဢဝ်ၵမ်းၼႆႉ ၶႃႈၵေႃႈဢမ်ႇၸၢင်ႈႁႂ်ႈငိုၼ်းၵေႃႈဢမ်ႇပၼ်။ ဢေႃႈ ၶုၵ်းၸႂ်လႆႈ ႁူဝ်ၼႃႈႁဝ်း လုင်းၸၢႆးလႃႇမွၼ်း။ ၼႆႉၼႆႉ ၶႃႈၵေႃႈထူဝ်းၽူင်းမႃး မႃးပဵၼ်ၽႂ်ၼႃႇ ၶႃႈပဵၼ်သဵင်ၸႅတ်ႈၶႃႈၼႃႇ မႂ်းမီးၵေႃႈလႄႈ ၶႃႈမီးၼႂ်းၸႄႈၵဝ်ႇ။ ၸႄႈၵဝ်ႇ။ မႃးၵႂႃႇႁႅင်းလႃႇၼႃႇ မႃးၼင်ႈၸင်ႇႁႂ်ႈမႅပ်ႈလိၼ်ႉႁူၼႃႈဝႃႈ။ ဢိူဝ်ႈ မႃးပေႃးလႆႈငိုၼ်းဢႃႈ လႆႈသင်ဢဝ်ၼႃႇ။ မႄႈလဵင်ႉႁဝ်း မၼ်းမႃးလၢႆႉၼမ်ႉလၢႆးၶႃႈ ၶၼ်ဢၢႆမၼ်းထုၵ်ႇၸႂ်လႄႈ မၼ်းလိုပ်ႈၶႃႈပႅတ်ႈၼႆၼႃႇ။ ဢဝ်တူၵ်းတၢင်းပႅတ်ႈ ၼႃႇ။ ဢဝ်တူၵ်းတၢင်းပႅတ်ႈၼႃႇ။ ၵမ်းၼႆႉ ႁူဝ်ၼႃႈဝႃႈ မႂ်းတေႁိုဝ်လႃႇၼႆဝႃႈ။ ဢိူဝ်ႈ ဝႃႈႁူဝ်ၼႃႈတၼ်းၵေႃႈ ပိုင်ႈယႂ်ႇၼမ်ၼမ် မႃးႁပ်ႉၶႃႈမိူဝ်း။ ပေႃးၵေႃႈမိူဝ်းႁပ်ႉ ပေႃးၵေႃႈၵႂႃႇႁပ်ႉမိူဝ်းမႃး ပေႃးၼႆ ၸွင်ႇမႂ်းတေႁဵတ်းၵၢၼ်ပၢႆးမွၼ်းၸွမ်းၵဝ်ႁိုဝ်လႃႇၼႆ ႁဵတ်းၶႃႈၼႃႇ။ ၶႃႈၵေႃႈ ႁဵတ်းၼႆႁေ ႁူဝ်ၼႃႈၵေႃႈ ၵႂႃႇႁပ်ႉၶႃႈ တီႈၸႄႈၵဝ်ႇႁေ ၶႃႈၵေႃႈ ၶိုၼ်းလႆႈမႃးႁဵတ်းၵၢၼ်ပၢႆးမွၼ်း။ ၼႆႉလႄႈ ၵူၼ်းပဵၼ်မိူင်းၶႄႇၼႆႉ သေလဵမ်ႈယွမ်းၵူၼ်းၼႆႉၼႃႇၼေႃႈ။ တႆးၵေႃႉၶႃႈ ၶႃႈမိုတ်ႈၵၼ်လီ မိုတ်ႈၵၼ်လီ ၵမ်းၼႆႉ ႁၼ်ၼင်ႈ ႁႃၶီႇၵႃးမႃး လွင်ႈလႄႇၶီႈတႃၶႃႈ သမ်ႉၶေႃမၼ်းသမ်ႉႁၼ်ၼၼ်ႉၼႃႇ။ ဢၼ်ၼႆႉ ၵတ်ႉၵႃႈပိၺ်ႇၺႃႇၶႃႈၵေႃႈ လႅတ်းဝႆႉၼေႃႈ။ တၵ်ႉၵႂၢမ်းမၼ်းႁေ ၵႂၢမ်းၶႃႈႁေၵေႃႈ ႁဝ်းၵေႃႈၸွႆႈဢဝ်ဝႆႉၼေႃႈ။ တႃႇၵေႃႉၼႃႇ သမ်ႉဢဝ် ၼီႈၶီႈတႃၼႆႉ ၶေႃႈမႃးၼႃႇ။ ဢေႃႈ မၼ်းတူၵ်းမႆႈၵႂႃႇ။ ဢိူဝ်ႈ ၼီႈၶီႈတႃၼႆႉ ၶေႃႈမႃးၼႃႇ။ ႁႃး ၽၢႆႇသၢႆႉၼႆႉ ၽၢႆႇၶႂႃၼႆႉ ၽၢႆႇၶႂႃ။ ၶႃႈၵေႃႈ မႅၼ်ႈၸဵတ်ႉၸဵတ်ႉၼႆႉၼေႃႈ။ ဢၵျွင်းဝႃႈ ၶီႈတႃၶႃႈ ၶေႃႈၽၢႆႇၶႂႃ။ ဢိူဝ်ႈ ၵႂၢမ်းၶဵၼ် ဢိူဝ်ႈ ၼႆၵေႃႈၼႃႇ ၶႃႈမိူဝ်းၽႅဝ်ႁိူၼ်းလီလီငၢမ်းငၢမ်း ဝႃႈမႃး တႆးၵေႃႉၶႃႈ တီႈဝၢၼ်ႈႁဝ်းဝႃႈ တီႈႁိူၼ်း ႁိမ်းႁိူၼ်းၶႃႈမႃး ဢႃႈ ၸႅင်ႈၸႅင်ႈလႄႈ မၼ်းၵႂႃႇလႄႇ မိူင်းၶႄႇမႃးလူင်ၼႆဝႃႈ ၶႄႇမၼ်းမေႃၵႂၢမ်းၶႄႇၼၼ်ႉဝႃႈ ၵဝ်ၸႂ်ႉ ၵဝ်လႆႈၸႂ်ႉ ၵႂႃႇထၢမ်တူၺ်း မူၶိင်းလဝ်ႈယၢင်ႈမႃးၼႆႉ ၸွင်ႇၶႂ်ႈၶၢႆႉ ၶႂ်ႈၶၢႆႉ ႁူႉၼႃႇ မၼ်းၵေႃႈမႃးလၢတ်ႈၶႃႈ ၶႃႈၵေႃႈၵႂႃႇတႄႉ ၵႂႃႇထၢမ်မၼ်းၼေႃႈ။ ၵႂႃႇထၢမ်မၼ်း ဝႃႈဝႆႉ ယုမ်ႇၸမ်ၵႆထၢမ်ၼႆႁေ တႃႇၵေႃႉ တႃႇၵေႃႉၼႃႇ သမ်ႉဢဝ်ၼႆဝႃႈ မၢႆဢမ်ႇၶူးလေႃးမႃးၼႆ ငေႃးသျႃးပတႄႉၼႃႇ တႄႉဝႆႉၸိူဝ်းမၢႆ မၢႆဢမ်ႇၶူးၼႆႉၼႃႇ။ မၢႆဢမ်ႇၶူးၵေႃႈ မူႇၶၢႆႁႃႉၼႆၵေႃႈ ဢိူဝ်ႈ။ ၵႂၢမ်းၶႄႇၼၼ်ႉၼေႃႈ။ ဢေႃႈ ၵႂၢမ်းၶႄႇ။ ဢေႃႈ ဢၼ်ၼၼ်ႉ ၵဝ်မီးၵေႃႉၼႆႉ တႄႉၵေႃႈ ၵႂႃႇထၢမ်ႁႃၸိုဝ်ႈ ႁူႉဢိတ်းမႃး။ ၵႂႃႇမိူင်းၶႄႇၼႆႉၼႃႇ ပေႃးၵႂႃႇထၢမ်ၸိုဝ်ႈၶႃႈ ၸၢႆးသႅင်ၸႅတ်ႈ ပိူၼ်ႈႁူႉၸၵ်း။ ပိူၼ်ႈႁူႉၸၵ်းၼေႃႈ။ ၼႆႉၵေႃႈ ထၢမ်ၸိုဝ်ႈၶႄႇ။ ဢေႃႈ ဝႃႈၵေႃႈ ၸိုဝ်ႈမႂ်းၼႆႉ ႁဝ်းဢမ်ႇႁွင်ႉၼႆဝႃႈ ၸိုဝ်ႈတႆးၼႆႉၼႆဝႃႈ။ ဢေႃႈ မႃးယူႇၸွမ်းႁဝ်းၼႆႉ ႁဝ်းလႆႈတၢင်ႇမၼ်း မႃးၸိုဝ်ႈၶႄႇၼႆဝႃႈ။ ဢေႃႈ ၶႃႈၵေႃႈ ဢိူဝ်ႈ တၢင်ႇ ဢိူဝ်ႈ ၼႆၵေႃႈ တၢင်ႇၸိုဝ်ႈၶႄႇ။ ဢေႃႈ တၢင်ႇၸိုဝ်ႈလႃႇ ၸိုဝ်ႈၶႄႇမႂ်းဢႃႈ။ ၸိုဝ်ႈၶႄႇၶႃႈၼႆႉ ဝႃႈၵႂႃႇၼၼ်ႉၼႆႉ ပိူၼ်ႈဝႃႈ ၵိၼ်ႇသဵဝ်ႈၼႆဝႃႈ။ ဢေႃႈ ယင်းၵေႃႈ ၵိၼ်ႇသဵဝ်ႈ။ ၵဵဝ်ႈသိၼ်ႇ။ ၵိၼ်ႇသဵဝ်ႈ ပေႃးမႃးပိၼ်ႇၼႆ ပဵၼ်ၵဵဝ်ႈသိၼ်ႇၼႆဢႃႈ။ ဢဝ်မႃး ၵွင်ႈၸွႆႈၸွႆႈ ၽႂ်ပိၼ်ႇၵေႃႈ။ ဢိူဝ်ႈ ဢႃႈ ၸႂ်ႈပီႈၼေႃႈ။ မၢင်မဵဝ်းၼႆႉ ႁဝ်းၵေႃႈဝႃႈ ႁဝ်းၸိုဝ်ႈၸႂ်ႈၼႆၼေႃႈ ၸိုဝ်ႈသဵင်ဢၼ်ပိူၼ်ႈတၢင်ႇမၼ်း။ ဢိူဝ်ႈ ၼႆဝႃႈ ၸိုဝ်ႈၸႂ်ႈဢေႃႈ မၼ်းၵႂၢင်ႈၼေႃႈ။ ဢၵျွင်းဝႃႈ ၵိၼ်ႇသဵဝ်ႈ ၵိၼ်ႇသဵဝ်ႈၼႆႉ ၵျွင်းဝႃႈ ၵဵဝ်ႈသိၼ်ႇၼေႃႈ။ ၸႂ်ႈၸႂ်ႈ ၸႂ်ႈၼေႃႈ။ ၶႃႈတႄႉ တီႈသဝႃႇၵႂႃႇ မိူဝ်ႈပီႈၼွင်ႉၶႄႇၶႃႈ ၸၢင်ႈၸိုဝ်ႈ ၸဝ်ႈၵဝ်ႇၵေႃႈဝႃႈ ၵိၼ်ႇသဵဝ်ႈ ၵိၼ်ႇသဵဝ်ႈၶဝ်။ ၼႆႉ ၵႂၢမ်းၶႄႇမၼ်းႁူႉတႄႉတႄႉဢႃႈ။ ဢိူဝ်ႈ ထၢမ်မႂ်း။ ထၢမ်ဢႃႈ။ ၼမ်ႉၼႆႉဝႃႈၵေႃႈ ၼမ်ႉ ၼမ်ႉၼႆႉ သူၺ်ႇ။ သူၺ်ႇ။ ၼမ်ႉမေႃႇၼႆႉၼႃႇ။ ၼမ်ႉမေႃႇ။ ၵႂၢမ်းၶႄႇ။ ၼမ်ႉမေႃႇ ဢၼ်ႁဝ်းတဵၵ်းၵိၼ်ၼႆႉၼေႃႈ။ ဢဝ်ပွႆႇပုင်းႁႂ်ႈၸၼ်ၶိုၼ်ႈမႃး။ ဢေႃႈ မၼ်းယၢပ်ႇၼႄႇ။ ဝႃႈႁိုဝ်လႃႇ။ သူၺ်ႇဢူႈလုၵ်ႈ။ ဢၢႆႈၼႆႉ ၵႂၢမ်းၶႄႇ။ သူၺ်ႇဢူႈလုၵ်ႈ။ သူၺ်ႇဢူႈလုၵ်ႈ မီးၼႃႈဢူႈလုၵ်ႈႁိုဝ်လႃႇ။ ဢူႈလုၵ်ႈဢႃႈႁႃႉ။ မီးၼႃႈဢူႈလုၵ်ႈႁိုဝ်လႃႇ။ ယုင်းၼႆဝႃႈႁႃႉ။ ငေႃးယၢင်ႇၸီႇ။ ပေႃးၸပ်းၵေႃႈငေႃး ပေႃးငေႃးၵေႃႈယၢင်ႇဝႃႈယၢင်ႇၸီႇ ႁဝ်းၼႆႉဝႃႈ ငေႃးယၢင်ႇၸီႇ။ ၵွၵ်းၽႆးၼႃႇ။ လႅင်းၵႃႈၸီႇ။ ဢၼ်ၼႆႉၵွၵ်းၽႆးဢႃႈ။ လႅင်းၵႃႈၸီႇ။ ၵႂၢမ်းၶႄႇ။ ၵွၵ်းၽႆးဢႃႈ။ လႅင်းၵႃႈၸီႇ။ ၽီႇလႅင်းၵႃႈၸီႇလႃႈ။ ၸွင်ႇမၼ်းလႅင်းၼၢင်းၵူၼ်းၼႆႉ။ ၼႆႉလႃႈ ၽႆးမႆႈၶူၼ်ႁူဝ်ၼႆဝႃႈၼႃႇ။ ႁႃႉ။ ၽႆးမႆႈၶူၼ်ႁူဝ်ဢႃႈ။ ငေႃးသျႃးပတႄႉၶူၼ်ႁူဝ်ၼႆႉ။ ထပ်ႈၼႂ်းၼႆႉၼေႃႈ။ ဢေႃႈ ၶီႇထပ်ႈၼႂ်းၶႃႈ။ ငေႃးဢၢႆႈၼီႈ တွင်ႉမႆႈၶဝ်ႈၼႆႉၼႃႇ။ ႁႃႉ။ ငေႃးဢၢႆႈၼီႈၼႆႉ တွင်ႉမႆႈၶဝ်ႈ။ ဢေႃႈ ငေႃးဢၢႆႈၼီႈ တွင်ႉမႆႈၶဝ်ႈၼႃႇ။ ဢေႃႈ လီမေႃၸႃႉၼႆႉ။ ၼေႃႈ လီမေႃၵေႃႈ။ ၵႂၢမ်းၶႄႇၸိူဝ်းၼႆႉ ပဵၼ်သေ ပီႈၸၢႆးၸၢင်ႇၸႃႉၼႆႉ ၶဝ်မေႃဢိတ်းၵေႃႉၶႃႈယူႇၼေႃႈ။ မေႃ ၵႂႃႇထၢမ်ၼႆလႃႈ ဝႃႈတၼ်းတၼ်း ပေႃးဢမ်ႇဢိုပ်းၶဝ်ႈမႃးၽၼ်းၼႃႇ။ မႃးႁဵတ်းတီႈၶႃႈ။ ၸိုဝ်ႈမႂ်းၼႆႉ မီးလၢႆမဵဝ်းဢႃႈ။ ၸိုဝ်ႈၶႃႈလႄႈ မိူဝ်ႈလဵၵ်ႉလဵၵ်ႉလႄႈ မႅဝ်းတၢင်ႇမၼ်း ဢၢႆႈဝီႇၼႆႉ။ ဢေႃႈ။ ဢၢႆႈဝီႇၼႃႇ။ ဢၼ်ၼႆႉ မိူၼ်ၼင်ႇပီႈၼွင်ႉၵူၼ်းႁဵင်ႁဝ်းၼေႃႈ မီးၸေႇတၼႃႇ သတ်ႉထႃႇ ၸၵ်ႉၵ ၵမ်းၵမ်း ပႆႁဵတ်းပွႆးလူႇပွႆးတၢၼ်းၼႆႉၼႃႇ ႁၢမ်ႈဢဝ်ၸၢတ်ႈဢဝ်သႅင်ႈၼႆႉၼႃႇၼေႃႈ မႅဝ်းႁၢမ်ႈဢွၼ်ၵႂႃႇလီပွႆး ႁူႉၼႃႇ ၵေႃႉလဵင်ႉၼႃႇ လိၼ်ႉလွတ်ႈၼႃႇၼေႃႈ။ ၶွင်လူၼ်ႉၼႃႇၼေႃႈ။ ႁၢႆၵႂႃႇ ပေႃးႁၢႆၵမ်းၼႆႉ မႅဝ်းမႃးၸူးယုင်ႇသႅင် ၸိူင်ႉၼႆသေ ဢၢႆႈဝီႇ မႄႈသူမႃးပႂ်ႉတၢင်းလင်ယုင်ႇသႅင်ဢႃႈ ၼႆႉ လႅၼ်ႈၼူမ်မႃးၼႆႉ ၵူၼ်းႁိမ်းႁိူၼ်းႁဝ်းသမ်ႉယူႇသူပ်းၶဝ်ၵေႃႈ ပိူၵ်ႇပႅၼ်ႇမိူဝ်းႁိူၼ်းၶဝ် ဢၢႆႈဝီႇႁၢႆ ဢၢႆႈဝီႇႁၢႆၼႆ မၼ်းၶႃႈ တီႈတီႈၼၼ်ႉၼႃႇ။ ဢေႃႈ ဢဝ်ပဵၼ်ဝီႇႁၢႆၵၼ်လႄႈ။ လၢတ်ႈၼႆၵေႃႈ ယႃႇပေပဵၼ်ၼႃႇ ဢၢႆႈဝီႇႁၢႆ။ ၼႆႉ ၵူၼ်းမိူင်းမေႃႈႁဝ်းၼႆႉ ၵႆႉပၼ်ၸိုဝ်ႈမႃးႁူႉ။ ၸႂ်ႈ။ မႅၼ်ႈမဵဝ်းမၼ်း။ ဢၢႆႈဝီႇႁၢႆ ဢၢႆႈဝီႇႁၢႆၼႆႉ တီႈဝႃႈ ၸႂ်ႈပႃးၵေႃႈ လႆႈမႃးႁႂ်ႈမိူၼ်ၸိူင်ႉၼၼ်ၵူၺ်း။ ၸဝ်ႈၵဝ်ႇၵေႃႈလႃႈ ဢၢႆႈဝီႇ။ ယႃႇပိၼ်ႇၵၼ်ၼႃႇ ဝႃႈပိၼ်ႇၼႆၵေႃႈ လႆႈယွၼ်းၶွင်ၸွႆႈၸွႆႈ။ ဢၢႆႈဝီႇႁၢႆ မၼ်းၶႂ်ႈဝၢႆး ၵၼ်ၼႃႇ။ ဢမ်ႇလႆႈၼႆဝႃႈ မိူဝ်ႈလႂ်ၵေႃႈ ၵေႃႈလႆႈပၼ်ၸိုဝ်ႈမႃးႁႄႉၼႆဝႃႈ။ လၢႆး မႅဝ်းၶိုၼ်းမႃးလၢႆးယဝ်ႉၵမ်း။ လၢႆးၸိုဝ်ႈလႃႇ။ ဢၢႆႈမိၼ်ႉ။ ဢၢႆႈမိၼ်ႉ။ ဢၢႆႈမိၼ်ႉၼႆႉ ၵမ်းၼႆႉယူႇ ၼႆႉႁဵတ်းမႃးႁွင်ႉ ၵႂႃႇႁႆႈၵႂႃႇၵၢၼ်ႁွင်ႉ မိူဝ်ႈပိူၼ်ႈၸႂ်ႉ ပေႃးပိူၼ်ႈလၢတ်ႈၼႆ တိုၵ်ႉလၢတ်ႈတေႃႇၵေႃႉႁမ်ႈႁွင်ႉၼၼ်ႉၼႃႇၼေႃႈ။ ဢၼ်ၼၼ်ႉလၢတ်ႈတေႃႇၶဝ်ၼႃႇ ပႆႇယဝ်ႉ ဢၢႆႈမၼ်းၶႂ်ႈလၢတ်ႈတေႃႇၵဝ်ၼႄႇ ၼႆၵေႃႈ ၸႂ်ႈၸႂ်ႈ မႃးႁွင်ႉၶႃႈ ဢၢႆႈမႃႉမိၼ် ဢၢႆႈမႃႉမိၼ်ၼႆဝႃႈ ဢၼ်ၼၼ်ႉၵေႃႈၸွင်ႇ ၸိုဝ်ႈၵေႃႈပဵၼ်ဢၢႆႈမႃႉမိၼ်ၼႆ။ ဢၢႆႈမႃႉမိၼ် ပေႃးၶႂ်ႈပဵၼ်ဢၢႆႈမိၼ်မႃးဢဝ်။ ၶႃႈ ပီႈၼွင်ႉသူ ပီႈၼၢင်းဢဝ်သူၼၢင်း။ ဢေႃႈ ဢၢႆႈမႃႉမိၼ်ၼွင်ႉၼေႃႈ။ ဢၢႆႈမႃႉမိၼ်ၼႆဝႃႈ။ ၸိုဝ်ႈၼႆႉၵေႃႈၼေႃႈ ပီႈၼွင်ႉၶဝ် ၶူဝ်ၵႅမ်ႈဝႃႈ ဝႃႈသဵင်ၸႅတ်ႈဢွၵ်ႇမႃးလႄႈ ပီႈၼွင်ႉၶဝ်ဝႃႈ ဢလူဝ်းၼႆဝႃႈ ၸႃႉၸႅင်ႈမွၵ်ႇၵွၼ်ႇတႆးမႃးၼႆႉ ႁဝ်းၵႂႃႇတူၺ်း ပီႈၸၢႆးသဵင်ၸႅတ်ႈ မၼ်းဝၢင်းလူႉ ၸွင်ႇလဝ်ႈ ၸွင်ႇမိူၼ်ဢႃႇယုၵႃႈၸူးၼႆဝႃႈ။ မႅၼ်ႈဢွၵ်ႇမႃး ၶွင်ပဵၼ်ၵႃႈပလီႇၸူးၼႆ။ ဢၢႆႈဝႆႉမိၼ်။ ဢၼ်တီႈၶႃႈမိူဝ်ႈၼၼ်ႉတႄႉ မၼ်းလမ်ၸိူင်ႉၼႆၶႃႈ။ ၶၢဝ်းတလွတ်ႇငၢၼ်းၶႃႈၼႃႇ။ ၸႂ်ႈၶႃႈ။ ဝႃႈဢေႈ ၵႃႈႁဵတ်းၸဝ်ႈပယႃႇထေႃး သမ်ႉလႆႈၶီႇတၢင်းမူႇဢိၵ်ႇသွင် ဝၼ်းၽုၵ်ႈၵေႃႈ ဢဝ်လမ်လူင်းမိူဝ်ႈလဵဝ်ၼႃႇ။ ဢေႃႈၶႃႈ။ ႁွင်ႉၶုၼ်ဢဝ်မိုဝ်းသႃႇမႃးလႄႈ ဢၢႆႈ။ ၵိုင်ႇၵႃႈဝႃႈၼေႃႈ။ ၵႃႈမၢင်ႇၶိုၼ်းၶူဝ်ထႅင်ႈၶႃႈၼေႃႈ။ ၼႆႉဝႃႈ ပီႈၼွင်ႉၶဝ်ၶူဝ်ၼႆၵေႃႈ ယႃႇပေၶူဝ် ယႃႇပေၶူဝ်သွင်ပၢၵ်ႇ ၶူဝ်မၢၵ်ႇၵေႃႈဝႃႈလၢႆ။ ၵႃႈမႃးၸႂ်သဵင်ၸႂ်ယဝ်ႉ ဢၼ်ၵႂၢမ်းမၼ်းတႅမ်ႈဝႆႉ ဢိင်ၵေႇ မူၼ်ႈၼႆႉ ပၼ်ၼုမ်ႇမဵဝ်းဢိတ်းမဵဝ်းဢွတ်းၼေႃႈ။ ၸႂ်ႈၼႆၶႃႈၼေႃႈ။ တေဝႃႈၵေႃႈ ၵႆႇပိူၵ်ႇၶူၼ်ပူၼ်ႉပိူၵ်ႇႁၢင်ႈ မုၼ်ၸဝ်ႈလၵ်ႉသင်ႇၵၢၼ်း မုၼ်ၸဝ်ႈလၵ်ႉသၢင်ႈပႅင်ႇၶႃႈၼႄႇ။ ၽူႈမႃးတူၺ်းၵေႃႈ ၸၢႆးသဵင်ၸႅတ်ႈၼႆၵေႃႈ မိူၼ်ၵပ်းပလီႇလီလီ။ ပဵၼ်ၸိူင်ႉၼႆ ပီႈၼွင်ႉၵူၼ်းႁဵဝ်ႇၶဝ် ၵူႈၸဝ်ႈၵူႈတူၼ်ၵူႈပႃး ယႃႇပေၶႂ်ႈႁၢင်ႈၸႃႉမိူၼ်ၶႃႈသေၵမ်း။ တွပ်ႇသင် ဢဵၼ်ၾဵတ်ႉပုၵ်ႉၼႆႉၼႃႇ ၶႃႈယွၼ်းဢဵၼ်ၵေႃႉပိူၼ်ႈၼႆႉ ယႃႇဝႃႈပိူၼ်ႈၼႆႉ 500 ပၢႆ ပေႃးလွၵ်ႇပႅတ်ႈႁေၵွၼ်ႇၼႃႇ။ ၸၢႆးသႅင်ၸႄႈၼႃႇ။ ဢေႃႈၶႃႈ။ မႂ်းၸႂ်ႈႁႅင်းလႄႈ မႂ်းမႃးႁဵတ်းၵၢၼ်ၽိင်ႈငႄႈ။ ဢၼ်ၶႃႈၵေႃႈၼႆႉ လႆႈမႃးႁဵတ်းၵၢၼ်ပၢႆးမွၼ်းၼႆႉ ၶႃႈဢမ်ႇၸႂ်ႈယႂ်ႇသဵင် ၶႃႈၸႂ်ႈယႂ်ႇႁၢင်ႈ ၶႃႈလႆႈႁဵတ်း ၵႂႃႇလႄႈ။ မၼ်းတေဢဝ်ႁၢင်ႈၵေႃႈဢမ်ႇႁူႉ။ ဢဝ်ယႃႇၶႅင်ႈၶႅင်ႈယူႇ။ ဢႃႈ လုၵ်ႈၶဝ်ၼႆႉ တႃႇလီ တႃႇလီၵိၼ်။ ပီႈၸၢႆးသႅင်ၸႄႈ ဢဝ်မႃးၶႃႈယဝ်ႉ ယႃႇၶႅင်ႈၶႅင်ႈ။ ပီႈၸၢႆးမွင်မွင်ဢိူၺ်း ပီႈၸၢႆးသႅင်ၸႄႈၼေႃႈ။ တႃႇလီ ၵေႃႈ တေမႃးၶႃႈယဝ်ႉၼႆၼေႃႈ။ တင်း တႃႇလီၵိၼ် ယႃႇၶႅင်ႈတူဝ်ၼေႃႈ ၶႃႈၼႆႉၼေႃႈ။ ဢဝ်ၵိၼ်ယဝ်ႉ ၵႃႈၵႃႈၵႃႈ။ ပဵၼ်ၼႆၶႃႈၼေႃႈ။ ယႃႇၵူၼ်းမႃးဢိူၺ်း။ ဢဝ်ၶႃႈ ဢဝ်ၶႃႈ။ ပီႈၼွင်ႉၶဝ်ၵေႃႈ ၶႃႈၼၼ်ႉၶႃႈၼႃႇယဝ်ႉ။ ၼႆၵေႃႈ ၶဝ်ၵေႃႈလႆႈမႃးၵိၼ်ၶဝ်ႈဢၼ်ၶဝ်မႃးၵိၼ် ၸိုင်ႈမိူင်းၶမ်းၵူၼ်းၼႆႉ။ ၼင်ႇႁိုဝ်ပေႃးလႆႈၵိုင်ႇတၢင်းဢၼ်ပီႈၼွင်ႉၶဝ်မႃးပၼ်ဢိင်ပၼ်ႁႅင်း ၵူၼ်းၸဵင်းမွၵ်ႇၵွၼ်ႇတႆးၼႆႉ ၼႆၼေႃႈ။ ၼႆၵေႃႈ ဢဝ်ၵေႃႈ သုတ်းၶၢႆၵႂၢမ်းၼႆႉ တုမ်ႉတွပ်ႇၶွပ်ႈၶုၼ်ၵုင်ႇမုၼ်ၶဝ်ၸဝ်ႈ ၵျေးၸူးပီႈၼွင်ႉၵူၼ်းႁဵင်ႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃးသေၵမ်းၶႃႈ။ ဢဝ်ၶႃႈ ဢဝ်ၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈ ႁဝ်းၶႃႈမႃးယွၵ်ႇၵၼ်ႁႄ မႃးဢုပ်ႇမႃးမူၼ်ႈ မႃးၶူဝ်ပီႈၼွင်ႉၶႃႈၵေႃႈ ၶူဝ်ပီႈၸၢႆးသႅင်ၸႄႈႁဝ်းၶႃႈ ႁိုဝ်ဝႃႈတၢင်းႁိုဝ်ၵၼ်ၼေႃႈ။ ပေႃးဝႃႈၶူဝ်တိၵ်းတိၵ်းၼႆႉ ပိူၼ်ႈဝႃႈၵၢင်လင်ၵၼ်ဝႃႈၼၼ်ၶႃႈၼေႃႈ။ ၶဝ်ၵေႃႈ တေမႃးယွၵ်ႇဢိတ်းၶႃႈၼေႃႈ။ ႁွင်ႉၵႂၢမ်းမၢပ်ႇႁႄ သမ်ႉတေမႃးႁွင်ႉဢဝ်ၵေႃႉတူၺ်းၼႆၶႃႈ။ ႁဵတ်းၼမ်ၶႃႈ မၼ်းတေမီးၶၢဝ်းယၢမ်းၵႂႃႇ ၵူဝ်ပီႈၼွင်ႉၶဝ်ၵတ်း သမ်ႉၶႂ်ႈႁၼ်ၸိူင်းထႅင်ႈတၢင်းလင်ၼႆၶႃႈၼေႃႈ။ ပေႃးႁဵတ်းၼမ်ၼႃႇၼႆၶႃႈၵေႃႈ သမ်ႉတေၶၢၼ်ႉႁၼ်ၶႃႈ ၵႆႉဝႃႈၶႃႈၼႃႇ။ ပေႃးဝႃႈၶၢၼ်ႉႁၼ်ၼႆ ယိၼ်းၸႂ်လပ်းတႃပၼ်ဢိတ်းၼိုင်ႈ၊ ပေႃးၶၢၼ်ႉႁၼ်ႁၢင်ႈၵေႃႈ လပ်းတႃ ၶၢၼ်ႉငိၼ်းသဵင်ၵေႃႈ ဢိုတ်းႁူၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵေႃႈ ၵိုတ်းၵႅၼ်ႇထႅင်ႈၶမ်ႈၽူႈၵူၺ်းၶႃႈယဝ်ႉၶႃႈ တေလႆႈၽၢတ်ႇလႆႈယၢၼ်ၵၼ် မၼ်းထိုၵ်ႈလႆႈပဵၼ်ပီႈပဵၼ်ၼွင်ႉ ၵူၺ်းၵႃႈ ဢၼ်လႆႈမႃးယွၼ်းသူးၶႃႈၶဝ် မိူဝ်ႈဝႃးၼႆႉ မီးတီႈလႂ်ၵေႃႈ ပၢႆးမုင်ႈမွင်းထွမ်ႇၶႃႈၼေႃႈ။ မၼ်းလိုၵ်ႉၼႃႇႁႄ ၶႃႈၵေႃႈ ဢမ်ႇတၼ်းလႆႈႁွင်ႉမၼ်းမူတ်းသဵင်ႈ ၵိုတ်းဝႆႉတႃႇၸွင်ႇၼိုင်ႈၶႃႈၼေႃႈ။ ဢၼ်လႆႈဝႃႈ ၸိုဝ်ႈ ယီႇဢူးလၢၼ်း သႅင်ၶဝ်ႈသွႆးၼႆၶႃႈ၊ ၼၢင်းၶမ်းၼွတ်ႉၼႆၶႃႈၼေႃႈ။ တူဝ်မၼ်းၼုၼ်ႉၼုၼ်ႉၼွတ်ႉၼွတ်ႉ မီးတီႈလႂ်ၵေႃႈ ၶႃႈၼႆႉ လႆႈႁၼ်ၶႃႈၼေႃႈ။ ဢိၵ်ႇပႃးတင်း ဢၼ်ပဵၼ်ၼွင်ႉယုင်းၼႆၶႃႈ။ ၵေႃႉႁၵ်ႉတူၵ်းလင်တူၵ်းလိုၼ်းလႄႈ တိုၵ်ႉပဵၼ်ဝႆႉမႄႈႁၢင်ႈၼႆၶႃႈၼေႃႈ။ ၶႃႈၵေႃႈ တေမၢၵ်ႇၵႂႃႇၸွမ်းဢၼ်ၵႂၢမ်းမုင်ႈမွင်း ၼင်ႇႁိုဝ်တေဢမ်ႇတူၵ်းၽၢႆႇလင်ၼၼ်ႉၼႆ ပႂ်ႉမုင်ႈမွင်းထွမ်ႇၵႂၢမ်းတွၼ်ႈၼိုင်ႈၶႃႈၼေႃႈ။ ယိၼ်းၸႂ်ၶႃႈၼေႃႈ။ လွင်ႈၶၢၼ်ႉႁၼ်ၶႃႈ ပေႃးဢမ်ႇၶၢၼ်ႉႁၼ်ၵေႃႈ ယွၼ်းသဵင်မိုဝ်းဢၼ်ၸူပ်းလႆႈၼၼ်ႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ပေႃးဢမ်ႇၶၢၼ်ႉႁၼ်ၵေႃႈ တေႁွင်ႉပၼ်ဢေႃႈၶႃႈၼေႃႈ။ ပေႃးၶၢၼ်ႉႁၼ်ၼႆ ႁွင်ႉၼမ်ဢဝ်ၼႆဢိတ်းၼိုင်ႈၶႃႈ။ ၸွင်ႇဝႃႈ ပိၵ်ႉသမ်ႉဝႃႈ ၼွင်ႉဢပီႇပဵၼ်ႁၢင်ႈ ဢၽူဝ်ၵႂၢင်ႈဝၢင်းယၢၼ် ၼွင်ႉဢပီႇပဵၼ်ၶီႈၽၢၼ်လႃးလႃး ႁႃလမ်းၶမ်းလဝ်ႈ ထၢင်ႇဝႃႈ ဢီႈလုၵ်ႈၸၢႆး ပိူၼ်ႈပၢင်ဢၵၢင်ႇယၢၼ်။ ၸေႃႉၼင်ႇၸေႃႉဝၢၼ် တၢင်ႇဢၵဵင်းတၢင်ႇပိုၼ်းတၢင်ႇၽႆး ၵူႈၶမ်ႈၵူႈၶိုၼ်း ပိူၼ်ႈယင်းဢမ်ႇၶၢၼ်ႁွင်ႉမၼ်းဝႃႈ ပဵၼ်ႁၢင်ႈသၢၵ်ႈပၢၼ်။ ဢၼ်ၼႆႉသူၼွင်ႉ ပဵၼ်ႁၢင်ႈမႃးၵေႃႈ ပဵၼ်ၼႅတ်ႈၸႂ်လူး ၸႂ်ၶႂ်ႈယွၼ်းၶဝ်ႁဵတ်းၸူးၸၢင်ႈ တၢမ်သူတူၺ်း။ ၼၢင်းၼွင်ႉလီဝူၼ်ႉတူၺ်း မဵဝ်းႁၢင်ႈ တူၺ်းလူး လီယၵ်ႉတူၺ်းထႅင်ႈ ၶွင်ၵုၼ်ယၢဝ်း မိူဝ်ႈၶၢဝ်းၶဝ်